မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ မီးၶၢဝ်ႇငၢဝ်းဢွၵ်ႇမႃးၶႃႈ၊ ၶႄႇလႄႈတင်းၾီႇလိပ်ႉပိၼ်း မီးလွင်ႈတွၵ်ႇတႅၵ်ႇ ဢဝ်မႆႉထုပ်ႉၵၼ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈဢေႃႈ။ ပၼ်ႁႃပတိၶၢတ်ႈဝူင်ႈၵၢင် ၶႄႇလႄႈတင်းၾီႇလိပ်ႉပိၼ်းၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ်မႃးယဝ်ႉၼႆၶႃႈဢေႃႈ။ ၶဝ်ၼႆႉၵေႃႈ လႆႈတေႃႇၼႃႈၵၼ်ႁေ ပေႃးယဝ်ႉၵေႃႈ ဢဝ်မႆႉၼႆႉၶႃႈၼႃႇ တွႆႇႁူဝ်ၼႆၶႃႈၼေႃႈ၊ ၾၢႆႇၶႄႇတွႆႇၾီႇလိပ်ႉပိၼ်းႁေၼႆဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ မိူဝ်ႈၵႆႈဢွၼ်ႇဢိင်ၼႆႉၵူၺ်းၶႃႈ ၼႂ်းဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႆႉ တၢင်းၾၢႆႇတပ်ႉသိုၵ်းၾီႇလိပ်ႉပိၼ်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸဝ်ႈၼႃႈတီႈၾၢႆႇလဵပ်ႈယၢမ်း ၶွင်ၾၢႆႇၶႄႇၼႆႉၶႃႈၼႃႇ ဢဝ်တင်းမႆႉႁေၵေႃႈ တွႆႇတီႈၵွၵ်းႁူဝ် ၸဝ်ႈၼႃႈတီႈ ဢၼ်ပဵၼ်ၵူၼ်းၼိူဝ်ႁိူဝ်းၶွင်ၸၢဝ်းၾီႇလိပ်ႉပိၼ်းၶႃႈ တွႆႇပဵၼ်လၢႆပွၵ်ႈလၢႆၵမ်းၼေႃႈ ထိုင်တီႈလႆႈႁပ်ႉလွင်ႈတၢင်းၸဵပ်း ႁိူဝ်းၶဝ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁေၼႆဢေႃႈ။ လွင်ႈၼႆႉတႄႉၵေႃႈ မၼ်းပဵၼ်ၵႂႃႇမိူဝ်ႈၽွင်းတီႈတင်းသွင်ၾၢႆႇၼႆႉ တေႃႇၼႃႈၵၼ်တီႈႁိမ်းႁွမ်း သၼ်တွၼ်ႈထေႃးမတ်ႉထီႉ 2 ဢၼ်ပဵၼ်ပိုၼ်ႉတီႈပတိၶၢတ်ႈၼိူဝ်ၼႃႈၼမ်ႉပၢင်ႇလၢႆႇၶႄႇပွတ်းၸၢၼ်း မိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 တီႈပူၼ်ႉမႃး မိူဝ်ႈဝႃးၼႆႉႁေၼႆဢေႃႈ။ လွင်ႈၼႆႉ တၢင်းၾၢႆႇၶႄႇတႄႉ ဢမ်ႇပႆႇႁၼ်ဢွၵ်ႇမႃးလၢတ်ႈဝႃႈႁိုဝ်ၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼေႃႈဝႃႈ ၶႄႇတေဢွၵ်ႇမႃးလၢတ်ႈၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၸိူင်ႉၼႆၶႃႈ။ မိူဝ်ႈဢွၼ်ၼႃႈၼႆႉၼေႃႈ တၢင်းၾၢႆႇၶႄႇတႄႉၵေႃႈ တုၵ်းယွၼ်းႁႂ်ႈၾီႇလိပ်ႉပိၼ်းၼႆႉ ထွၼ်ႁိူဝ်း BRP Sierra Madre ဢၼ်ၵိုတ်းဝႆႉယူႇတီႈႁိမ်းႁွမ်းတီႈၼႆႈၼႆႉၶႃႈ ႁႂ်ႈထွၼ်ဢွၵ်ႇၼၼ်ႉၶႃႈၼေႃႈ။ ၶဝ်ၵေႃႈဝႃႈ ၵိုတ်းဝႆႉထိုင်တီႈမၼ်းပေႃးၶိုၼ်ႈႁေႃယဝ်ႉသင်ယဝ်ႉ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇတပ်ႉသိုၵ်းၾီႇလိပ်ႉပိၼ်းၼႆႉၵေႃႈ လၢတ်ႈဝႃႈ ႁိူဝ်းယၢင်ၶွင်ၾၢႆႇလဵပ်ႈယၢမ်းၾၢႆႇတၢင်းၶႄႇၼႆႉ တၢင်ႇၵူၼ်းမႃးမွၵ်ႈပႅတ်ႇၵေႃႉၸိူင်ႉၼႆၶႃႈ လူင်းတီႈႁိူဝ်းယႂ်ႇႁေ ပေႃးယဝ်ႉၵေႃႈ ၶီႇၶဝ်ႈမႃးႁိမ်းၸမ်ႁိူဝ်း BRP Sierra Madre ၼႆႉ ၸမ်ၵၼ်ႁႅင်းၼႃႇ ႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉၼႆၵေႃႈ လႆႈၶီႇပၼ်ၵႂႃႇပၼ်မႃးႁဵတ်းၼႆၼေႃႈ။ တၢင်းၾၢႆႇဢၼ်ၸဝ်ႈၼႃႈတီႈၼိူဝ်ႁိူဝ်းၼၼ်ႉၵေႃႈ မီးလွင်ႈထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ တၢင်းၾၢႆႇၾီႇလိပ်ႉပိၼ်း ဢၼ်မီးဝႆႉယူႇတီႈၼိူဝ်ႁိူဝ်းယၢင်သွင်လမ်းၼၼ်ႉၵေႃႈ ယွၼ်းႁႂ်ႈၸဝ်ႈၼႃႈတီႈၾၢႆႇၶႄႇၼႆႉ ထွႆဢွၵ်ႇၵႂႃႇၶႃႈၼႆ ပိူဝ်ႈတႃႇဢမ်ႇႁႂ်ႈၵိူတ်ႇၶိုၼ်ႈပိူင်ပဵၼ်လွင်ႈတေႃႇၼႃႈၵၼ် ၸမ်ၵၼ်ႁႅင်းၼႃႇဢႃႇလႃႇ ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ တၢင်းၾၢႆႇၶႄႇၶႃႈၼေႃႈ ၵေႃႈလၢတ်ႈတွပ်ႇမႃးၶႃႈ လူၺ်ႈၶေႃႈၵႂၢမ်းတီႈႁၢဝ်ႈႁၢဝ်ႈႁႅင်းႁႅင်း ယဝ်ႉၵေႃႈလိူင်ႇၸိူင်ႉ ႁဵတ်းၸိူင်ႉၼႆၼႃႇ။ ၵမ်းၼၼ်ႉၵေႃႈ ဢဝ်တင်းမႆႉၼႆႉၶႃႈၼေႃႈ မႃးတွႆႇႁႂ်ႈၵွၵ်းႁူဝ် ၸဝ်ႈၼႃႈတီႈၶွင် တပ်ႉသိုၵ်းႁိူဝ်းၶွင်ၾီႇလိပ်ႉပိၼ်းၼႆႉ ထိုင်တီႈလႆႈႁပ်ႉလွင်ႈတၢင်းၸဵပ်းၶႃႈ။ ႁိူဝ်းယၢင်ၶွင်ၶဝ်ၼၼ်ႉၵေႃႈ လႆႈၵွႆၸိူင်ႉၼႆၼၼ်ႉၶႃႈၼႃႇ။ တၢင်းၾၢႆႇတပ်ႉသိုၵ်းၾီႇလိပ်ႉပိၼ်းၼႆႉၵေႃႈ ယွင်ႈဢၢမ်းထိုင်ၵူၼ်းၶဝ်ၶႃႈၼေႃႈ တီႈဢၼ်မီးလွင်ႈႁဵတ်းသၢင်ႈၼႃႈၵၢၼ် လူၺ်ႈတီႈမိူၼ်ၸိူင်ႉဝႃႈ ၵူမ်ႈထိင်းတေႃးသႃႉတူဝ်ၸဝ်ႈၵဝ်ႇလႆႈႁေၵေႃႈ ဢမ်ႇႁဵတ်းႁႂ်ႈသၢႆငၢႆငဝ်းလၢႆးမၼ်းႁၢဝ်ႈႁႅင်း လိူဝ်သေၼႆႉ ႁဵတ်းၸိူင်ႉၼႆဢေႃႈ။ ငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼၼ်ႉၼႆႉ သင်ၸိူင်ႉဝႃႈ ၶႂ်ႈဝႃႈလႆႈဢမ်ႇၸႂ်ႈၼေႃႈ၊ ပေႃးဝႃႈဢမ်ႇၵူမ်ႈထိင်းတေႃးသႃႉလႆႈၼႆ မၼ်းတေၵိူတ်ႇၶိုၼ်ႈဢီႈသင်ၵႂႃႇၵေႃႈ ဢမ်ႇႁူႉယဝ်ႉ ႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈဝႃႈ သၢႆငၢႆမၼ်းပဵၼ်ၵႂႃႇၸိူင်ႉၼႆႁေၼႆ တၢင်းၾၢႆႇၵူၼ်းလူင်ၾီႇလိပ်ႉပိၼ်းၶဝ်ၵေႃႈ ဢၢမ်းၵူၼ်းၶဝ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇႁွင်ႈၵၢၼ်လူင်ၾၢႆႇၵႅတ်ႇၶႄၾီႇလိပ်ႉပိၼ်းၼႆႉၵေႃႈ လၢတ်ႈထႅင်ႈဝႃႈ လွင်ႈႁၢဝ်ႈႁႅင်းလႄႈ လွင်ႈပူၼ်ႉပႅၼ် ၸိူင်ႉၼင်ႇၼႆၼႆႉၼေႃႈ လွင်ႈဢၼ်ၶႄႇႁဵတ်းတေႃႇၾီႇလိပ်ႉပိၼ်းၼႆႉၶႃႈ မၼ်းၵေႃႈႁဵတ်းႁႂ်ႈၼႄၾၢင်ႁၢင်ႈ တႅၵ်ႇတႅၵ်ႇလႅင်းလႅင်းဝႃႈ မၼ်းမိူၼ်ၸိူင်ႉဝႃႈ ၶႂ်ႈ သေႃႇသေႃႇသူၼ်းသူၼ်း မိူၼ်ၸိူင်ႉဝႃႈ ႁဵတ်းမိူၼ်ၸိူင်ႉဝႃႈ ယႃႉယုင်ႈ ယႃႉယုင်ႈ ယႃႉ ႁဵတ်းၸိူင်ႉၼႆ ပဵၼ်ဢူၺ်းလီၵၼ်ၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ယင်းမီးသုၼ်ႇႁဵတ်းႁႂ်ႈၶႄႇၼႆႉ ၶၢတ်ႇလွင်ႈဝႆႉဝၢင်းၸႂ်လႄႈ လွင်ႈဢၼ်လီ ယုမ်ႇယမ် ယုမ်ႇၼိူဝ်ၶႄႇ တေလႆႈဝႃႈ ႁဵတ်းႁႂ်ႈလွင်ႈဢၼ်တီႈၾီႇလိပ်ႉပိၼ်း မီးလွင်ႈတၢင်းဝႆႉဝၢင်းၸႂ်လႄႈ ယုမ်ႇယမ်ၼိူဝ်ၶႄႇၼႆႉ လူတ်းယွမ်းၵႂႃႇ ႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉ ပဵၼ်ၼႆ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ AP ၼႆၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈဢေႃႈ။ သႄႉသွမ်းတေႃႇလွင်ႈႁဵတ်းတၢင်းသၢင်ႈၶွင်ၶႄႇၼႆၶႃႈ ဝႃႈႁႄပဵၼ်ၵႂႃႇၸိူင်ႉၼင်ႇၼႆၼႆ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ တၢင်းၾၢႆႇၶႄႇၶႃႈလူး သမ်ႉတေဢွၵ်ႇမႃးလၢတ်ႈၸိူင်ႉႁိုဝ် တေမႃးတူင်ႉၼိုင်ၸိူင်ႉႁိုဝ်ၽွင်ႈလႄႈ ၸိူဝ်းၼႆႉ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈ။ ပေႃးဝႃႈႁဝ်းၶႃႈမႃးတူၺ်းၶႅပ်းႁၢင်ႈၼႆႉ တီႈမၼ်းပဵၼ်ၼႆႉၶႃႈၼႃႇ တီႈဢၼ်မီးလႅင်လႅင်ဝႆႉၼႆႉၶႃႈၼႃႇ ပၢင်ႇလၢႆႇတီႈၼႆႈၼႆႉ ဢၼ်ၸိူင်ႉမိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼေႃႈ တီႈႁဝ်းၶႃႈၼႆႉၵေႃႈလႆႈႁပ်ႉထွမ်ႇၵႂႃႇ ႁဵတ်းၸိူင်ႉၼႆၼႆႉၶႃႈၼႃႇ။ ဢေႃႈ မိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃး ပၼ်ႁႃပတိၶၢတ်ႈၵေႃႈ ပဵၼ်မႃးယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ မိူဝ်းၼႃႈၼႆႉ မၼ်းသမ်ႉတေပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇ။ ပေႃးႁဝ်းမႃးတူၺ်းၼမ်ႉပၢင်ႇလၢႆႇၼႃႇ မၼ်းႁၢင်ႈလီၼႃႇၼေႃႈ ပီႈၼွင်ႉၼေႃႈ တူၺ်းလူး ဝႃႈသႂ်သိူင်ႇႁိူင်းလူင်ဝႆႉၼၼ်ႉ တေလႆႈဝႃႈပဵၼ်ပိုၼ်ႉတီႈတီႈဢၼ်လီၼၼ်ႉၼႃႇၼေႃႈ။ ၸိူင်ႉၼင်ႇတီႈႁဝ်းထွမ်ႇၵႂႃႇ မိူဝ်ႈဝႃးမိူဝ်ႈသိုၼ်းၼႆႉ တၢင်းၾၢႆႇၾီႇလိပ်ႉပိၼ်းၼႆႉ ၶဝ်ၵႂႃႇတၢင်ႇတီႈလုမ်းတြႃးလူၵ်ႈၼေႃႈ။ ၵမ်းၼႆႉ လုမ်းတြႃးလူၵ်ႈၼႆႉၵေႃႈ ဢွၵ်ႇမႃးဝႃႈ လွင်ႈဢၼ်ၶႄႇလၢတ်ႈဝႃႈ ၶဝ်မီးဢႃႇၼႃႇဢေႃးၸႃႇ ၵုမ်းၵမ်တၢင်းပွတ်းတွၼ်ႈပိူၼ်ႈၼႆႉ ဢမ်ႇမီးမၢႆမီႈဢီႈသင်တီႈႁပ်ႉႁွင်း ယဝ်ႉၵေႃႈ တူၺ်းယွၼ်းႁႂ်ႈၶႄႇၼႆႉ ၼပ်ႉယမ် မိူၼ်ၸိူင်ႉဝႃႈ ၶေႃႈပူင် ၶေႃႈဢၼ်တႅပ်းတတ်းၶွင်လုမ်းတြႃးလူၵ်ႈၼၼ်ႉၼႃႇၼေႃႈ။ ၵူၺ်းၵႃႈ ၶႄႇတႄႉ ဢမ်ႇႁူႉ ဢမ်ႇသူၼ်ဢဝ် ဢမ်ႇၵဵဝ်ႇ ဢမ်ႇဢဝ် ႁဵတ်းၼႆၼႃႇၼေႃႈ။ ၶဝ်တႄႉၵေႃႈ ဢဝ်သိုၵ်းဢဝ်ပိုၼ်းဝႃႈ ႁဵတ်းၸိူင်ႉၼႆၼႆႉ သၢႆငၢႆငဝ်းလၢႆး တၢင်းပုၼ်ႉၼၼ်ႉ မၼ်းပဵၼ်ႁဵတ်းၼၼ်ဢေႃႈၼႆၶႃႈ ပီႈၼွင်ႉႁဝ်း။ မိူဝ်းၼႃႈ သမ်ႉတေပဵၼ်ႁိုဝ်ၵႂႃႇထႅင်ႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၼေႃႈ။ မိူဝ်ႈၼႆႉၵေႃႈ တေယွၼ်းဢုပ်ႇၼမ်ဢိတ်းၼိုင်ႈၼႆၶႃႈၼႃႇ။ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်းၼႆၶႃႈၼေႃႈ။ ႁၼ်မႅၼ်ႈၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ႁၼ်ထိုင်ဝႃႈ ဢူဝ်ႈ ပဵၼ်ၶၢဝ်ႇငၢဝ်းတီႈဢၼ်လီသူၼ်ၸႂ်လူးၼႆႉ ၶၢဝ်ႇငၢဝ်းတီႈဢၼ်ဢွၵ်ႇမႃးမိူဝ်ႈၵႆႈၼႆႉၵူၺ်း ႁဵတ်းၸိူင်ႉၼႆယဝ်ႉၵေႃႈ ၵေႃႈလႆႈဢွၵ်ႇမႃးဢပ်ႉတဵတ်ႉပၼ်ပီႈၼွင်ႉၶႃႈ ၵမ်းလဵဝ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပီႈပီႈၼွင်ႉၼွင်ႉႁဝ်းၶဝ် ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၾေႃးလူဝ်း တိတ်းတၢမ်းဝႆႉၶႃႈၼေႃႈ တီႈႁိူၼ်းသီလႅင်ၼႆႉ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ မိူင်းၶႄႇတေယဵၼ်းပဵၼ်မိူင်းၽီယူႇၼေႃႈဝႃႈ။ ဢေႃႈၶႃႈ မိူင်းၽီၼိပ်ႉပၢၼ်ႇၶႃႈ။ ဢေႃႈၶႃႈ ၵေႃႈသၢႆငၢႆငဝ်းလၢႆးတေပဵၼ်ႁိုဝ်ၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တၢင်ႉယၢၼ်းၵေႃႈဝႃႈ ၵုၼ်ၵၢင်ၼမ်ႉမိူၼ်ၵၼ်ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပီႈၼွင်ႉၽူႈပၼ်ႁႅင်းႁဝ်းၶႃႈၼႆႉ ဢၼ်ယူႇမိူင်းတႆးၵေႃႈ မီးတင်းၼမ်ၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈဝၢၼ်ႈလႂ်ဝဵင်းလႂ်ၼႆ တွင်ႈတၵ်ႉၵၼ်မႃးလႆႈဢေႃႈ။ ပီႈၼွင်ႉႁဝ်းၶႃႈ ၸွင်ႇမီးလွင်ႈမႆႈၸႂ်ၶႃႈ လွင်ႈဢၼ်ဝႃႈ Starlink ၼႆႉ တေၸႂ်ႉလႆႈထႅင်ႈ ဢမ်ႇလၢႆဝၼ်းၵူၺ်းယဝ်ႉ ႁဵတ်းၸိူင်ႉၼႆ ၸွင်ႇမၼ်းတိူဝ်ႉၶိုၵ်ႉ ပီႈၼွင်ႉႁဝ်းၶႃႈၵေႃႈဢမ်ႇႁူႉၼေႃႈ။ ပေႃးဝႃႈဢမ်ႇတိူဝ်ႉၶိုၵ်ႉၼႆၵေႃႈ ၸူမ်းၸွမ်းယဝ်ႉၶႃႈၼႃႇ။ မႃးထႅင်ႈ ၾူၼ်တူၵ်းယွႆႈယွႆႈ ဢေႃႈ ၸႂ်ႈၶႃႈ ၾူၼ်တူၵ်းယွႆႈယွႆႈတႄႉၵေႃႈ ၵတ်းလီဢႃႈၼေႃႈ။ ပေႃးၾူၼ်တူၵ်းၼႆ ၾိင်ႈၾႃႉၵေႃႈ ၵတ်းယဵၼ်လီၼေႃႈ။ ၵူၺ်းၵႃႈ ယွၼ်းယႃႇပေႁႂ်ႈၼမ်ႉထူမ်ႈၼႆႉၼေႃႈ။ ပီႈၼွင်ႉႁဝ်းၶဝ် တီႈဢၼ်ယူႇၸမ်မႄႈၼမ်ႉ ယူႇႁိမ်းၾင်ႇၼမ်ႉလႄႈ ၸိူဝ်းၼႆႉၼေႃႈ ၵေႃႈသတိလွင်ႈၼမ်ႉထူမ်ႈၵၼ်ဢိတ်းၶႃႈၼေႃႈ။ ၼမ်ႉတူႈၵေႃႈၶိုၼ်ႈၼႆၼေႃႈ မိူဝ်ႈၸဝ်ႉတီႈႁဝ်းၶႃႈ လႆႈႁပ်ႉထွမ်ႇၵႂႃႇၼႆၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ၼွင်ႉႁဝ်း တွင်ႈတၵ်ႉမႃး ၵူၼ်းၸိူဝ်းဢၼ်လႆႈသိုဝ်ႉႁိူၼ်းသိုဝ်ႉတီႈလိၼ်ၵႂႃႇၼၼ်ႉ တေႁူဝ်ၶႆႈယဝ်ႉဢႃႈ ၼၼ်ႉယဝ်ႉဢႃႈၼေႃႈ။ ဢလူဝ်းဢိူၺ်း မိူဝ်ႈၵႆႈၼႆႉ ၶႃႈႁဝ်းၵေႃႈႁႃၶိုၼ်းဢႃႈ ဢၼ်ၵူၼ်းတီႈဢၼ်ၶဝ် ၸွင်ႇယၢၵ်ႇၶၢႆတီႈလိၼ်ၼႃႇ ႁႃဢမ်ႇႁၼ်ဢေႃႈၼေႃႈ။ ပီႈၼွင်ႉႁဝ်း ၸွင်ႇဝႃႈၼၼ်ၶႃႈ။ မိူဝ်ႈဝၼ်းၼၼ်ႉၼႆႉ လိူင်ႇၼႃႇၶႃႈၼႃႇ ႁၼ်ၼႆႉ ဢလူဝ်း ၶဝ်လၢတ်ႈၼႆႉ ၵႅပ်ႈမၼ်ႈၸႂ်ၼႃႇၶႃႈၼေႃႈ။ ဢမ်ႇလူဝ်ႇမႆႈၸႂ်ၶႃႈ မီးဝႆႉၼၼ်ႉၵေႃႈ သိုဝ်ႉလႆႈၶႃႈ မီးၼႆႉၵေႃႈ သိုဝ်ႉလႆႈၶႃႈ ၶွမ်ႇပၼီႇႁဝ်းတေ ၶပ်ႉၶိုင်ပၼ်ၶႃႈၼႆၼေႃႈ။ ၶႃႈယင်းတိုၵ်ႉတွင်းယူႇၼႂ်းႁူ မိူၼ်ၸိူင်ႉဝႃႈယင်း မိူၼ်လႆႈယိၼ်းယူႇ ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်တႄႉၵေႃႈ ဢမ်ႇႁၼ်ယဝ်ႉ ႁဵတ်းၼႆ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းယဝ်ႉၼႃႇ ပိူၼ်ႈထတ်းၵႃႈၼႆႉၵေႃႈ ဢမ်ႇပႆႇပေႃးၼႆဝႃႈၼေႃႈ ပိူၼ်ႈလႆႈသိုပ်ႇထတ်းၵႂႃႇထႅင်ႈ ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းမၼ်းၼႆႉ ပဵၼ်ၼႆယဝ်ႉၶႃႈ။ လီမႆႈၸႂ်ၸွမ်းပီႈၼွင်ႉႁႅင်းၵၢၼ်တႄႉၼေႃႈဝႃႈ။ ဢေႃႈၶႃႈ မႅၼ်ႈၼေႃႈ။ ဝူင်ႈဝၢင်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းလွင်ႈပီႈၼွင်ႉႁႅင်းၵၢၼ်ၵေႃႈ ပေႃးဝႃႈဢမ်ႇလၢတ်ႈၵေႃႈ သမ်ႉလီလၢတ်ႈယူႇၶႃႈၼေႃႈ။ ပေႃးဝႃႈဢမ်ႇလီမႆႈၸႂ်ၼႆၵေႃႈ သမ်ႉလီမႆႈၸႂ်ယူႇၶႃႈၼႃႇ။ သၢႆငၢႆငဝ်းလၢႆးမိူဝ်ႈလဵဝ်ၼႆႉ မၼ်းမိူၼ်မိူဝ်ႈၵူႈပွၵ်ႈယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ ဢၼ်ယူႇဝႆႉ ၶႅၼ်းတေႁူႉလီၼေႃႈ ၸွင်ႇဝႃႈၼၼ်ၶႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆဢေႃႈ။ မိူဝ်ႈၵႆႈၼႆႉၶႃႈၼႃႇ ၶႃႈလႆႈႁၼ်မႅၼ်ႈ တၢင်းၾၢႆႇ ၸုမ်းဢၼ်ပိူၼ်ႈတူင်ႉၼိုင်ၼႆႉ ပိူၼ်ႈၵေႃႈၵႂႃႇတၢင်ႇယိုၼ်ႈလိၵ်ႈထႅင်ႈယဝ်ႉ ႁဵတ်းၸိူင်ႉၼႆၼႆႉ။ ၼႂ်းၽိုၼ်လိၵ်ႈၼၼ်ႉ ပိူၼ်ႈတႅမ်ႈဝႆႉဝႃႈၸိူင်ႉႁိုဝ်လၢႆလၢႆတႄႉ ၶႃႈၵေႃႈဢမ်ႇလႆႈလဵပ်ႈႁဵၼ်းတူၺ်း။ ၵူၺ်းၵႃႈဝႃႈ မၼ်းတေပဵၼ်လွင်ႈၼႃႈၵၢၼ်ၸိူင်ႉၼႆၼႃႇ မိူၼ်ၸိူင်ႉဝႃႈ ၵူၼ်းယၢၼ်မိူင်းႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ လွင်ႈၼႆႉ မိူဝ်ႈလဵဝ်ပိူၼ်ႈၵေႃႈ ၶႅင်ၶႅင်ထတ်းယူႇယဝ်ႉၼေႃႈ။ ၵူၺ်းၵႃႈဝႃႈ ပိူၼ်ႈၵေႃႈတေသိုပ်ႇၶဵင်ႈၶႅင်ထတ်းၵႂႃႇထႅင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈဝႃႈ ႁႅင်းၵၢၼ်ယၢၼ်မိူင်းၼႆႉ မီးသုၼ်ႇႁဵတ်းၵၢၼ် မိူၼ်ၸိူင်ႉၼင်ႇ ၵၢၼ်ၵမ်ႇမၵွၼ်း ၵၢၼ်ၵေႃႇသၢင်ႈ ၵၢၼ်ၼၵ်းၼၵ်းၼႃၼႃ ပေႃးဝႃႈပဵၼ်ၶျၢင်ႈ ပဵၼ်လၵ်းသမႃးၼႆႉၼႃႇ ႁမ်ႉလႆႈၵႂႃႇၼၼ်ႉ တေလႆႈၵႂႃႇယွၼ်းဝႆႉလၵ်းသမႃးထႅင်ႈ ႁဵတ်းၼႆၼႆၼေႃႈ။ ၸွင်ႇၸႂ်ႈၶႃႈၼႆ ပီႈၼွင်ႉႁဝ်းၶဝ် ၸိူဝ်းဢၼ်မီးတူဝ်ထူပ်းၼႆႉ ၶႅၼ်းတေႁူႉလီၼေႃႈ။ ပေႃးဝႃႈပဵၼ်ဝတ်ႉႁႅင်းၵၢၼ်ၼႆႉ ၵူၺ်းမီးသုၼ်ႇလႆႈႁဵတ်း ၵမ်ႇမၵွၼ်းၵေႃႇသၢင်ႈၼႆႉၵေႃႈ မိူၼ်ၸိူင်ႉဝႃႈ မႅၵ်ႇပုၼ် ၶူၼ်းပုၼ် ၼွၵ်ႈပုၼ် တေႃႉမၢၵ်ႇဢိတ်ႇ တေႃႉလဵၵ်း ႁဵတ်းၼႆၼေႃႈ ၵၢၼ်ၼၵ်းၵၢၼ်ၼႃ ၸိူင်ႉၼႆၼႆႉၼႃႇ။ ပေႃးဝႃႈႁဵတ်းပဵၼ်ၶျၢင်ႈ ၶျၢင်ႈမႆႉ ၶျၢင်ႈပုၼ်ၼႆႉ မၼ်းၼႆႉမီးၼႃႇၼေႃႈ ၵေႃႇသၢပ်ႇလႄႈ ၸိူင်ႉၼႆၼႆႉ ႁမ်ႉတေလႆႈယွၼ်းဝႆႉၶျၢင်ႈထႅင်ႈ ႁဵတ်းၸိူင်ႉၼႆၼႆႉ ၶႃႈတေလႆႈငိၼ်းဝႃႈမႃးၸိူင်ႉၼႆ။ ပေႃးဝႃႈပီႈၼွင်ႉႁဝ်းၶဝ် ႁဵတ်းၵၢၼ်တီႈသႅင်ႇလၢၼ်ႉၵေႃႈ မိူၼ်ၵၼ်ၼႃႇ ဢၼ်ၶဝ်မီးဝႆႉပၼ် ပီႈၼွင်ႉႁႅင်းၵၢၼ်ႁဵတ်းၼႆႉ ပဵၼ်ၵၢၼ်ၼႂ်းၸိုင်ႈၾႆး ယဝ်ႉၵေႃႈ ၵၢၼ်ၸဵတ်ႉတူဝ်ႉၸဵတ်ႉတၢင်ႇ လၢင်ႉဝၢၼ်ႇ လၢင်ႉမေႃႈ ဢေႃႈၼႆႉ ႁဵတ်းၼၼ်ၵူၺ်းၶႃႈၼႃႇ။ ယူႇတၢင်းၼႃႈသႅင်ႇလၢၼ်ႉႁေၵေႃႈ ႁပ်ႉငိုၼ်း ထွၼ်ငိုၼ်းၼႆႉ ဢမ်ႇလႆႈ ႁဵတ်းၸိူင်ႉၼႆဢေႃႈ။ ၵေႃႈဝူၼ်ႉဝႃႈ သိုပ်ႇၼႆႉၵေႃႈ ပိူၼ်ႈၵေႃႈလႆႈတေမီးလွင်ႈၶဵင်ႈၶႅင်ၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်ဝႃႈ မၢႆ ဢၼ်တီႈၶဝ်တူင်ႉၼိုင်ယူႇၼႆႉၶႃႈၼႃႇ တေႃႇထိုင် မိူဝ်ႈဝႃးမိူဝ်ႈၼႆႉၵေႃႈ ယင်းတိုၵ်ႉႁၼ်ပိူၼ်ႈတိုၵ်ႉၶူၺ်းသူၼ်းၵၼ်တီႈၶႃႈ ၵဵပ်းလၢႆးၸိုဝ်ႈ ပိူဝ်ႈတႃႇတၢင်ႇယိုၼ်ႈထိုင်လူင်ပွင်ၸိုင်ႈႁေၵေႃႈ ႁႂ်ႈမၼ်းမီးမႃးမၢႆမီႈ လွင်ႈဝႃႈ ပေႃးပႃးတူင်ႉသွင်ပုၵ်ႈၶိုၼ်းမိူင်း ယဝ်ႉၵေႃႈ ယုၵ်ႉလိူၵ်ႈၽူႈတိတ်းတၢမ်း ႁဵတ်းၼႆ လွင်ႈၼႆႉၵေႃႈ တေပဵၼ်ႁိုဝ်မႃးတႄႉ ႁဝ်းၵေႃႈဢမ်ႇႁူႉ။ ဢၼ်မႃးလၢတ်ႈၸိူင်ႉၼႆတႄႉၵေႃႈ ဢမ်ႇၸႂ်ႈလႄႈဝႃႈ ႁႂ်ႈပီႈၼွင်ႉႁဝ်းၶဝ် တူၵ်းၸႂ်ႁေၵေႃႈ မႆႈၸႂ်ႁႅင်းၼေႃႈ။ ဢမ်ႇပေႃးလူဝ်ႇမႆႈၸႂ်ႁႅင်းၶႃႈ၊ ၵူၺ်းၵႃႈ ႁႂ်ႈႁူႉၸွမ်းငဝ်းလၢႆးမၼ်း ႁဵတ်းၼႆၼေႃႈ။ ဢၼ်လီမႆႈၸႂ်ၼႃႇၼႆတႄႉၵေႃႈ မၼ်းတေပဵၼ်တွၼ်ႈပီႈၼွင်ႉႁႅင်းၵၢၼ် ဢၼ်ၸႂ်ႉဝႆႉ ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ပဵၼ်သဵၼ်ႈၼၼ်ႉၶႃႈၼႃႇ။ ပေႃးဝႃႈပီႈၼွင်ႉႁဝ်းၶဝ် ပဵၼ်ၵူၼ်းပိုၼ်ႉထီႈသုင် လႆႈဝႆ ႁူဝ် 8 ႁူဝ် 7 ဝႆပိုၼ်ႉထီႈသုင် ႁၢင်ႈၸိူင်ႉၼႆတႄႉ ဢမ်ႇပေႃးလႆႈမႆႈၸႂ်ၼေႃႈ။ ပေႃးဝႃႈဝတ်းဝႆပီႈၼွင်ႉႁဝ်းၶႃႈ လႆႈမႃးထုၵ်ႇမႅၼ်ႈၶႃႈၼေႃႈ။ ပေႃးဝႃႈပဵၼ်ဝတ်းဝႆတီႈဢၼ်လႆႈမႃးဢမ်ႇထုၵ်ႇမႅၼ်ႈ ဢၼ်ၼႆႉၵေႃႈ လီမႆႈၸႂ်ၵႂႃႇ။ မိူၼ်ၸိူင်ႉမၢင်ၵေႃႉၵေႃႈ သိုဝ်ႉႁဵတ်းဢဝ်လႄႈ ၸိူင်ႉၼႆၼေႃႈ၊ ၵေႃႈသိုဝ်ႉႁဵတ်းႁႃႉ ဢမ်ႇၼၼ်ၵေႃႈ ဢမ်ႇမီးႁိူၼ်းယူႇၼႂ်းမူႇဝၢၼ်ႈတႄႉ ယဝ်ႉၵေႃႈ ဢမ်ႇမီးၵူၼ်းႁူႉၸၵ်း ဢမ်ႇမီးၵူၼ်းၸမ်ၸႂ် ႁဵတ်းၸိူင်ႉၼႆ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် တိတ်းတၢမ်းထွမ်ႇတူၺ်းၶၢဝ်ႇဝတ်းဝႆၽႂ်မၼ်းၶႃႈၼေႃႈ။ ၶႃႈလႆႈငိၼ်းပိူၼ်ႈလၢတ်ႈၶႃႈၼႃႇ၊ ဢၼ်ၼႆႉ ၶႃႈမႃးၶႆႈၼႄပီႈၼွင်ႉႁဝ်းၶႃႈၵူၺ်းၵေႃႈ မိူၼ်ၸိူင်ႉဝႃႈ ႁိူၼ်းမၢင်လင်မၢင်လင်ၼႆႉ ပိူၼ်ႈတေမၵ်းမၼ်ႈဝႃႈ တေဢမ်ႇလႆႈပူၼ်ႉလၢႆၵေႃႉလၢႆၵေႃႉ ႁဵတ်းၸိူင်ႉၼႆၼႆႉ။ ယဝ်ႉၵေႃႈ ၸဝ်ႈႁိူၼ်းမၢင်လင်ၼႆႉၶႃႈၼႃႇ ပိူၼ်ႈၵေႃႈမႆႈၸႂ်ၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉ ပေႃးဝႃႈလႆႈဝတ်းၵႂႃႇယဝ်ႉ ပေႃးဝႃႈၵႂႃႇႁဵတ်းဢမ်ႇလီဢမ်ႇလၵ်း ပေႃးဝႃႈပိူၼ်ႈယွပ်းလႆႈမႃးယဝ်ႉ ပိူၼ်ႈၵေႃႈတေတူၺ်းၼႂ်းဝတ်းၼေႃႈ ပဵၼ်ၵူၼ်းတီႈလႂ် ယူႇဝႆႉႁိူၼ်းလႂ်ၼႆ ဢမ်ႇသင်ႇထုၵ်ႇပိူၼ်ႈၸၢင်ႈထတ်းထိုင်တီႈႁိူၼ်းႁႂ်ႈၼႆ။ မၢင်ၵေႃႉၼႆႉ ပိူၼ်ႈၵေႃႈၵူဝ် ပေႃးဝႃႈဢမ်ႇၸႂ်ႈလုၵ်ႈလၢၼ်ပိူၼ်ႈတႄႉ ဢမ်ႇၸႂ်ႈၵူၼ်းႁူႉၸၵ်းပိူၼ်ႈတႄႉတႄႉၼႆ ပိူၼ်ႈၵေႃႈဢဝ်ဢွၵ်ႇပႅတ်ႈတီႈၼႂ်းမုင်ႉႁေႃႁိူၼ်း ႁဵတ်းၸိူင်ႉၼႆ။ လွင်ႈၸိူင်ႉၼၼ်ၵေႃႈ မၼ်းမီးၼႆၶႃႈဝႃႈၼႃႇ။ ယွၼ်ႉဝႃႈပိူၼ်ႈၵေႃႈမႆႈၸႂ်လွင်ႈႁူမ်ႇလူမ်ႈႁႂ်ႈၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ဝတ်းဝႆပီႈၼွင်ႉႁဝ်းၶဝ် ႁဵတ်းတီႈလႂ် ဝၢၼ်ႈလႂ်ဝဵင်းလႂ်ၼႆၵေႃႈ ယႃႇလိုမ်းတိတ်းတၢမ်းထွမ်ႇၶၢဝ်ႇငၢဝ်း ယူႇတႃႇသေႇၶႃႈၼေႃႈ။ ၶွင်တၵ်ႉၵၼ်မႃးလႆႈၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇ ၵူႈဝၼ်းၵူႈႁူဝ်ၶႃႈ ယိၼ်းၸူမ်းတီႈဢဝ်မႃးလၢတ်ႈၼႄဝႃႈ။ ယိၼ်းလီၶႃႈ ယိၼ်းလီၼမ်ၼမ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။